သီႇၶေႃႈႁၢမ်ႈ ၽွင်းၽၵ်းတူမိူင်းငရၢႆးပိုတ်ႇ။ ၸွမ်းၼင်ႇလွင်ႈတၢင်းယုမ်ႇယမ် ၾၢႆႇတၢင်းႁူဝ်ရႃႇသၢတ်ႈၼၼ်ႉ ၽွင်းၶၢဝ်းတီႈဢၼ်ႁွင်ႉဝႃႈ လိူၼ်ၽီႁၢႆႉၽီၵျၢမ်း ပဵၼ်ၽွင်းတီႈဢၼ်ၽၵ်းတူ ဝူင်ႈၵၢင်လုၵ်ႈလုမ်ႈၾႃႉမိူင်းၵူၼ်းလႄႈ လုမ်ႈၾႃႉဝိၺိၺ်ႇၽီၶဝ် ပိုတ်ႇၸူးၵၼ် တူၵ်းမႅၼ်ႈသႂ်ႇဝၼ်းထီႉ 12 လိူၼ်ထူၼ်ႈ 8 တေႃႇထိုင်ဝၼ်းထီႉ 11 လိူၼ်ထူၼ်ႈ 9 ပီ 2026 ႁွင်ႉဝႃႈ ၽၵ်းတူမိူင်းငရၢႆးပိုတ်ႇ ပိူဝ်ႈတႃႇႁႂ်ႈဝိၺိၺ်ႇၽီသၢင်ၶဝ် ၶိုၼ်ႈမႃးယွၼ်းၵုသူဝ်ႇတီႈၵူၼ်း။ ဢိင်ၼိူဝ်လွင်ႈၼႆႉသေၵေႃႈ ၵူၼ်းမၢင်ၸိူဝ်းတႄႉၵေႃႈ ၽွင်းၶၢဝ်းၶိဝ်းၼႆႉ တေတိူဝ်းၾၢင်ႉသတိ လွင်ႈၵၢၼ်ၸႂ်ႉတိုဝ်းၽဝၸၢတ်ႈပၢၼ်။ မၢင်ၸိူဝ်းၵေႃႈ ဢဝ်တိုဝ်ႉတၢင်းၼႆႉသေ ႁဵတ်းတၢင်းလီၵုသူဝ်ႇ ဝူၺ်ႇဝၢၵ်ႈပၼ် ၸိူဝ်းဢၼ်လပ်းတႃလိုမ်းမိူင်းလႄႈ ဝူၺ်ႇဝၢၵ်ႈၽႄၵုသူဝ်ႇပၼ် ၸဝ်ႈၵမ်ႇၼၢႆးဝဵၼ်း ပိူဝ်ႈတႃႇႁႂ်ႈပဵၼ်မင်ႇၵလႃႇလီ တွၼ်ႈတႃႇတူဝ်ၵဝ်ႇလႄႈ ၵူၼ်းၼႂ်းၼႃႈႁေႃတူဝ်ႁိူၼ်းၼႆယဝ်ႉ။ သီႇၶေႃႈႁၢမ်ႈၼႆႉတႄႉၵေႃႈ ၶေႃႈထီႉၼိုင်ႈ ႁႂ်ႈငိူင်ႉလွင်ႈယူႇၼွၵ်ႈႁိူၼ်း ၶၢဝ်းယၢမ်းၵၢင်ၶမ်ႈၵၢင်ၶိုၼ်း၊ ႁၢမ်ႈၵႂႃႇဢႅဝ်ႇလႄႇတၢင်းၼမ်ႉ ဝၢႆးလင်သေၵၢင်ဝၼ်းတူၵ်း၊ ႁႂ်ႈငိူင်ႉလွင်ႈၵႂႃႇႁူင်းယႃ ဢမ်ႇၼၼ် ပၢင်မႃႇသႃႇ သင်ဝႃႈဢမ်ႇလမ်ႇလွင်ႈၼႃႇ။ ၶေႃႈထီႉသွင် ငိူင်ႉလွင်ႈၶၢႆႉႁိူၼ်းလႄႈ ၸတ်းႁဵတ်းပၢင်ပွႆးယႂ်ႇလူင်။ ၶေႃႈထီႉသၢမ် ႁၢမ်ႈသႂ်ႇသိူဝ်ႈၽႃႈသိူဝ်ႈၶူဝ်းမႂ်ႇ ဢၼ်ပဵၼ်သီလမ် ႁူမ်ႈပႃးထိုင်ငိူင်ႉလွင်ႈတႃးၼဵပ်ႉမိုဝ်းသီလမ်။ ၶေႃႈထီႉသီႇ ႁၢမ်ႈၽိဝ်လူမ်း ယၢမ်းၵၢင်ၶမ်ႈၵၢင်ၶိုၼ်း။ မိူဝ်ႈလႆႈငိၼ်းသဵင်ႁွင်ႉမေႃးမႃးတၢင်းလင်ၼႆ ယႃႇပေတၵ်းသဵင်၊ ယႃႇပေၵဵပ်းဢဝ်ၶူဝ်းၶွင်ဢၼ်တူၵ်းတီႈပိုၼ်ႉလႄႈ ယႃႇတၢၵ်ႇၶူဝ်းၶမ်ႈၶိုၼ်း။ ဢေႃႈၶႃႈ ၼႆႉတႄႉၵေႃႈ ပဵၼ်လွင်ႈတၢင်းယုမ်ႇယမ် တွၼ်ႈတႃႇၵူၼ်းမၢင်ၸိူဝ်းၵူၺ်း။ လႆႈႁၼ်မႅၼ်ႈႁေၵေႃႈ ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶဝ် ၼင်ႇႁိုဝ်သမ်ႉပေႃးတေလႆႈႁူႉၸွမ်းဝႃႈ ပိူင်ပဵၼ်လွင်ႈတၢင်းယုမ်ႇယမ်ၸိူင်ႉၼႆၵေႃႈမီးယူႇၼေႃႈ ၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ လူဝ်ႇႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၸွင်ႇယၢမ်ႈလႆႈငိၼ်းၶႃႈႁႃႉ တၢင်းယုမ်ႇယမ်ၸိူင်ႉၼင်ႇၼႆၼႆႉ။ ၼင်ႇႁိုဝ်ၼႂ်းတူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉၸွမ်းၼၼ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၶႃႈ။